ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းၽတ်း ထီႉ 6 လိူၼ်ထီႉ 4 ၶရိတ်ႉတသၵ်ႉၵရၢတ်ႈ 2023 ၼႆၶႃႈၼႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉလၢႆးလႆႈၵၼ်ၵူႈဝၼ်းၼႆၶႃႈၼႃႈ။ ၵေႃႈ ၵူႈပွၵ်ႈ 1 ၼႃးထီးၶႃႈၼႃႈ၊ မိူဝ်ႈလဵဝ် ၽိူမ်ႉပဵၼ် 3 ၼႃးထီးၼႆၶႃႈၼႃႈ။ ၶီၸႂ် ယၢပ်ႇၸႂ် ၼႅင်ၸႂ်ၵေႃႈ ယွၼ်ႉငိုၼ်းၼႆၶႃႈၼေႃႈ။ သိူဝ်းၸႂ် ၵျေႃႇၸႂ် မိူၼ်ၼင်ႇၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၵေႃႈ ငိုၼ်းၼႆၶႃႈၼႃႈ။ ဢီႈသင်ၵေႃႈ ယွၼ်ႉငိုၼ်းၼႆၶႃႈၼေႃႈ။ သင်ဝႃႈႁဝ်းႁဵတ်းငိုၼ်း ႁႃငိုၼ်းလႆႈၼႆၶႃႈၼႃႈ ႁဝ်းၵေႃႈတေဢမ်ႇႁိုဝ်ႉၶႃႈ။ ပေႃးဝႃႈႁဝ်းဢဝ်ႁႅင်းသေလႅၵ်ႈငိုၼ်းၼႆ ႁဝ်းၵေႃႈတေႁိုဝ်ႉၵႂႃႇတေႃႇၸူဝ်ႈၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ သွင်ၶေႃႈၼႆႉ မၼ်းၸမ်ၸမ်ၵၼ်ၵူၺ်းၶႃႈၼႃႈ။ ယဝ်ႉၵေႃႈ ပဵၼ်ငိုၼ်း ၵဵဝ်ႇၵပ်းငိုၼ်းမိူၼ်ၵၼ်ၵူၺ်းၼႆၶႃႈၼႃႈ။ ယူႇတီႈႁဝ်းတေၸႂ်ႉငိုၼ်းႁဵတ်းၵၢၼ်ႁႃႉ ဢမ်ႇၼၼ်ၵေႃႈ ၸႂ်ႉႁႅင်းႁဵတ်းၵၢၼ် ၸိူင်ႉၼၼ်ၵူၺ်းၶႃႈၼႃႈ။ ၸႂ်ႉႁႅင်းသေလႅၵ်ႈငိုၼ်းၼႆၵေႃႈ တေလႆႈဢဝ်တူဝ်ႁဝ်း ဢဝ်ၼမ်ႉႁိူဝ်ႇၼမ်ႉၶႆးႁဝ်းသေလႅၵ်ႈငိုၼ်းမႃးၼႆၶႃႈၼႃႈ။ ပေႃးဝႃႈႁဝ်းဢဝ်ငိုၼ်း ၸႂ်ႉငိုၼ်းသေႁဵတ်းငိုၼ်းၼႆၶႃႈၼႃႈ ႁဝ်းၵေႃႈတေဢမ်ႇလႆႈႁိုဝ်ႉ တေဢမ်ႇလႆႈႁိုဝ်ႉၵႂႃႇတေႃႇၸူဝ်ႈၶႃႈ။ ႁဝ်းၵိုတ်းလိုဝ်ႈလႆႈၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ တီႈၵူႈၵေႃႉၶႃႈၼႃႈ တီႈႁဵတ်းၵၢၼ်ဢွၼ်ႊလၢႆႊၵူႈၵေႃႉ တီႈလႆႈႁဵၼ်းႁူႉမႃးၼႆၶႃႈၼႃႈ တေမီးဝႆႉတင်းၼမ်ၼႆၶႃႈၼေႃႈ။ ၵူၺ်းၼႃႇ တီႈဢမ်ႇပႆႇႁူႉၼႆၵေႃႈ မီးဝႆႉထႅင်ႈတင်းၼမ်ၶႃႈၼႃႈ။ ယႃႇပေဝႃႈၵႆၶႃႈၼႃႈ ၵူၼ်းၸမ်တူဝ်ၸမ်ၸႂ် ပီႈၼွင်ႉၵၼ်ၵူၺ်းၵေႃႈ တင်းပႆႇပွင်ႇၸႂ်ၶႃႈၼႃႈ လွင်ႈၼႆႉၶႃႈၼေႃႈ။ ၶဝ်ဝူၼ်ႉဝႃႈ ႁဵတ်းၵၢၼ်လႆႈငိုၼ်းမႃး ႁဵတ်းၵၢၼ်သေ ႁိုဝ်ဢွၵ်ႇလႆႈၶႆႈယွႆႈသေလႆႈငိုၼ်းမႃး ၸိူင်ႉၼၼ်ၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ မိူဝ်ႈလႂ်ႁဝ်းဢမ်ႇယူႇလီၵိၼ်ဝၢၼ် ႁိုဝ် မိူဝ်ႈလႂ်ႁဝ်း ၵေႃႈဢမ်ႇလႆႈပႆၸၢင်ႈမႃးလူး ႁဝ်းသမ်ႉတေဢဝ်ႁႅင်းတီႈလႂ်ၵႂႃႇႁဵတ်းၵၢၼ်သေ သင်လႆႈလႆႈမႃးၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ရပူပ်ႉၵၢၼ်သၢင်ႈငိုၼ်းၼႆၶႃႈၼႃႈ မီးဝႆႉတင်းၼမ်ၶႃႈၼႃႈ။ ၵၢၼ်ဢွၼ်ႊလၢႆႊၶႃႈ ဢမ်ႇၸမ်ပဵၼ်ဝႃႈတွင်ႈၶၢႆၶွင် ဢမ်ႇၸမ်ပဵၼ်ၵေႃႈဝႃႈတွင်ႈၸူဝ်းၵူၼ်း ဢမ်ႇၸမ်ပဵၼ်ဝႃႈ ႁဝ်းတွင်ႈၵဵင်ႇ ႁဝ်းတွင်ႈၵျႃႉ ႁဝ်းတွင်ႈၶႅၼ်ႇ ၸိူင်ႉၼၼ်ၶႃႈၼႃႈ။ မၼ်းမီးတင်းၼမ်ၶႃႈၼႃႈ။ ယူႇတီႈႁဝ်းလႆႈႁဵၼ်းႁူႉၵူၺ်းၼႆၶႃႈၼႃႈ။ ႁဝ်းမီးသပ်းသိၼ် ႁဝ်းမီးတီႈလိၼ် ႁဝ်းမီးလူတ်ႉၵႃး ၵေႃႈသႃမၢတ်ႈႁဵတ်းပဵၼ်ထုရၵိတ်ႉလႆႈ ၵူႈၸိူဝ်ႉၵူႈလွင်ႈၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ဢမ်ႇဝႃႈႁဝ်းတေယူႇဝၢၼ်ႈလႂ်မိူင်းလႂ် တေယူႇမိူင်းတႆးမိူင်းထႆး တေယူႇတီႈလႂ်ၼႂ်းၵမ်ႇၽႃႇၼႆၶႃႈၼႃႈ လူၵ်ႈႁဝ်းၼႆႉ မၼ်းဢမ်ႇပေႇပႅတ်ႈဢိၼ်ႇထိူဝ်ႇၼႅတ်ႉလႆႈၼႆၶႃႈၼႃႈ။ မၼ်းတေၸပ်းတူဝ်ႁဝ်းၵႂႃႇ ဢၼႃႇၶူတ်ႉ ဢၼႃႇၵၢတ်ႈႁဝ်းၵႂႃႇထႅင်ႈတၢင်းႁိုင်ၼႆၶႃႈၼႃႈ။ ၵွပ်ႈပိူဝ်ႈဝႃႈ မၼ်းတိုၵ်ႉမီးၶိုၼ်ႈမႃးၵူၺ်းၼႆၶႃႈၼႃႈ။ မၼ်းၵေႃႈတေၵိုၵ်းတေႃႇၸူဝ်ႈလုၵ်ႈပၢၼ်လၢၼ်ႁဝ်းၵႂႃႇၶႃႈ။ ၵွပ်ႈၸိူင်ႉၼၼ်ၶႃႈ ၵၢၼ်ဢွၼ်ႊလၢႆႊၼႆၶႃႈၼႃႈ ၵူႈၵေႃႉႁဵၼ်းႁူႉလႆႈ ၵူႈၵေႃႉသၢင်ႈလႆႈၼႆၶႃႈၼႃႈ။ ထိုင်ႁဝ်းဢမ်ႇႁဵၼ်းႁူႉဝၼ်းမိူဝ်ႈၼႆႉ ဝၼ်းမိူဝ်းၼႃႈ ႁဝ်းတိုၼ်းဢမ်ႇပေလွတ်ႈမၼ်းလႆႈၶႃႈၼႃႈ။ ႁဝ်းတိုၼ်းတေလႆႈႁဵၼ်းႁူႉၼႆၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မၼ်းလႅၵ်ႈလၢႆႈၵႂႃႇတိၵ်းတိၵ်းၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ၽႂ်ႁူႉ ၽႂ်ႁဵၼ်းႁူႉဢွၼ်တၢင်းၵေႃႈ တေႁူႉဢွၼ်တၢင်း တေသၢင်ႈလႆႈလႆႈဢွၼ်တၢင်းၼႆၶႃႈၼႃႈ။ ၵၢၼ်ဢွၼ်ႊလၢႆႊ ၵူႈၵေႃႉႁဵတ်းလႆႈ ႁဵၼ်းႁူႉလႆႈၼႆၶႃႈၼႃႈ။ မိူၼ်ၼင်ႇတီႈၶႃႈႁဵတ်းတူဝ်ၼႆႉၶႃႈ မီးသပ်းသိၼ်ၵူၺ်းၵေႃႈ သၢင်ႈလႆႈလႆႈၼႆၶႃႈၼႃႈ။ မိူၼ်ၼင်ႇႁဝ်းမီးသပ်းသိၼ်ၼႃႈ ႁဝ်းမေႃလူင်းတိုၼ်းၼႆၶႃႈ ႁႂ်ႈပိူၼ်ႈလူင်းတိုၼ်းပၼ်ၼႆ တီႈႁဝ်းယုမ်ႇၸႂ်လႆႈၼႆၶႃႈၼေႃႈ။ ၵေႃႈ တႆးၵေႃႉၵေႃႉလႂ်သူၼ်ၸႂ်ၵေႃႈ ၶဝ်ႈမႃးႁဵၼ်းႁူႉလႆႈၶႃႈၼႃႈ။